မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်းမိူင်းသႅၼ် တေမႃးလၢတ်ႈၼႄ ၵႂၢမ်းၶႄႇ ၵႂၢမ်းဢၼ်လၢတ်ႈတေႃႇၵၼ် တွၼ်ႈမၢႆ 2 ၶႃႈၼေႃႈ၊ တွၼ်ႈမၢႆ 2 ၶႃႈ။ 会话 ၼႆၶႃႈၼႃႇ၊ 会话 ၵႂၢမ်းလၢတ်ႈတေႃႇၵၼ် မၢႆ 2 ၶႃႈ၊ မၢႆ 2။ ႁဝ်းမႃးတူၺ်း ၶေႃႈမၢႆ 1 ၶႃႈၼေႃႈ၊ ၶေႃႈမၢႆ 1 ၶႃႈ။ 你是哪国人 ၼႆၶႃႈ။ 你是哪国人？ 你是哪国人？ သူပဵၼ်ၵူၼ်းမိူင်းလႂ် ၼႆၶႃႈဝႃႈ။ သူပဵၼ်ၵူၼ်းမိူင်းလႂ်။ 你是哪国人？ သူပဵၼ်ၵူၼ်းမိူင်းလႂ် ၼႆၶႃႈ။ ၶေႃႈမၢႆ 2 ၶႃႈ။ 你是哪儿人？ 你是哪儿人？ တီႈၼႆႈ 哪儿 ၼႆႉ မၼ်း ပေႃးပဵၼ်လိၵ်ႈတႆးႁဝ်းၼႆႉ တႅမ်ႈၸပ်းၵၼ် မၼ်းလႆႈၼၼ်ႉၶႃႈၼေႃႈ။ ၵေႃႈလႄႈတႅမ်ႈသႂ်ႇဝႃႈ 哪儿 ၼႃႇ၊ 哪儿人 ၼႃႇၶႃႈ။ တီႈတႄႉမၼ်းတႄႉ 哪儿 ၼႃႇ မၼ်းၶႂ်ႈၸပ်းၵၼ်ဝႆႉၼၼ်ႉၶႃႈၼႃႇၼေႃႈ။ 你是哪儿人 ၼႃႇၶႃႈ။ သူပဵၼ်ၵူၼ်းပွတ်းလႂ် ၼႆၶႃႈဝႃႈ။ သူပဵၼ်ၵူၼ်းပွတ်းလႂ် ၼႆၶႃႈ။ မၢႆ 3 ၶႃႈ၊ မၢႆ 3။ 你会说中文吗？ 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 ၸွင်ႇသူမေႃလၢတ်ႈၵႂၢမ်းၶႄႇႁႃႉ။ ၸွင်ႇသူမေႃလၢတ်ႈၵႂၢမ်းၶႄႇႁႃႉ။ မၢႆ 4။ 会一点儿 ၼႆၶႃႈ။ 会一点儿 会一点儿 မေႃဢိတ်းဢွတ်း ၼႆၶႃႈ။ ပေႃးဝႃႈ မေႃဢိတ်းဢွတ်းၼႆ 一点儿 ၼႆၶႃႈၼေႃႈ။ မေႃဢိတ်းဢွတ်း ၼႆၶႃႈ။ မႃးတူၺ်း ၶေႃႈမၢႆ 5 ၶႃႈ။ 广东话是什么意思 ၼႆၶႃႈၼႃႇ။ ၵမ်းၶႃႈ မၼ်းတူၵ်းတႅမ်ႇၼႆၶႃႈၼႃႇ။ ၶႃႈ တေမီးၸၼ်ၶိုၼ်ႈမၼ်းဢိတ်းၶႃႈၼႃႇ။ မႃးတူၺ်းၶႃႈ။ 广东话是什么意思 ၼႆၶႃႈ။ 广东话是什么意思？ 广东话 ပွင်ႇဝႃႈသင် ၼႆၶႃႈ။ 是什么意思 ၼႆ 是什么意思 ဢၼ်တီႈၼႆႈ ပွင်ႇဝႃႈသင် ၼႆၶႃႈ။ ပွင်ႇဝႃႈသင် ၼႆၶႃႈ။ 什么意思 ၼႆ ပွင်ႇဝႃႈသင် ၼႆၶႃႈ။ 我不懂你的话 ၼႆၶႃႈ။ 我不懂你的话。 我不懂你的话 ၶႂ်ႈဝႃႈၼႆ ႁဝ်းဢမ်ႇပွင်ႇၸႂ်သူဝႃႈသင်ၼႆ။ 你的话 ၼႆ မၼ်းၸင်ႇၶေႃႈၵႂၢမ်းဢၼ်သူလၢတ်ႈၼၼ်ႉၶႃႈၼေႃႈ၊ ၶေႃႈၵႂၢမ်းသူၼၼ်ႉၶႃႈ။ 我不懂 ၼႆ ႁဝ်းဢမ်ႇပွင်ႇၸႂ်ၶႃႈ၊ ႁဝ်းထွမ်ႇဢမ်ႇပွင်ႇၼၼ်ႉၶႃႈၼေႃႈ၊ ႁဝ်းဢမ်ႇပွင်ႇၸႂ်သူဝႃႈသင်ၼႆၶႃႈ။ 我不懂你的话 ၼႆၶႃႈ။ ၶေႃႈမၢႆ 7 သမ်ႉဝႃႈႁိုဝ်ၼႆ 请慢一点儿说 ၼႆၶႃႈ။ 请慢一点儿说。 ၶႅၼ်းတေႃႈလၢတ်ႈလွႆးလွႆးလႄႈ ၼႆၶႃႈဝႃႈ။ 请 ၼႆပဵၼ် ၶႅၼ်းတေႃႈၶႃႈၼႃႇ။ 请 မိူၼ်ၼင်ႇဝႃႈ 请坐 ဢၼ်ၼႆႉ ၶႅၼ်းတေႃႈၼင်ႈၶႃႈလႄႈ ၼႆၶႃႈၼေႃႈ။ 请进来 ၼႆ ၶႅၼ်းတေႃႈၶဝ်ႈမႃးၶႃႈလႄႈ ၼႆ။ 请 ဢၼ်ၼႆႉပဵၼ်ၶႅၼ်းတေႃႈၶႃႈ။ 请慢一点儿说 ၼႆ ၶႅၼ်းတေႃႈလၢတ်ႈလွႆးလွႆးလႄႈ ၼႆၶႃႈဝႃႈ။ ၶႅၼ်းတေႃႈလၢတ်ႈလွႆးလွႆးၶႃႈလႄႈ ၼႆၵေႃႈလႆႈၶႃႈၼေႃႈ။ ပေႃးလၢတ်ႈၵႂၢမ်းလွင်ႈယိၼ်းငႄႈဢိတ်းၵႂႃႇ ဢေႃႈၶႃႈ။ 请 ၼႆပဵၼ်ၶႅၼ်းတေႃႈ၊ 慢一点 ၼႆပဵၼ် 慢一点 ၼႆ လွႆးလွႆးဢိတ်းၼိုင်ႈၶႃႈလႄႈ။ 说 ၼႆၵေႃႈလၢတ်ႈၼႆၶႃႈၼႃႇ။ ဢေႃႈၶႃႈ။ ၸွမ်းၼင်ႇဢၼ်ၶႃႈလႆႈႁၢင်ႈႁႅၼ်းဝႆႉ လႆႈလၢတ်ႈၵႂၢမ်းၶႄႇၼႆၵေႃႈ မီးၼင်ႇၼႆၶႃႈၼေႃႈ တွၼ်ႈတႃႇဝၼ်းမိူဝ်ႈၼႆႉ။ ဢေႃႈၶႃႈ သင်ဝႃႈၸိူဝ်းဢၼ်လၢတ်ႈမႃးၸိူဝ်းၼႆႉၼႆ မီးၼမ်ႉတွၼ်းၽွၼ်းလီ တႃႇပီႈၼွင်ႉၶဝ် ပေႃးၼႆၸိုင် ၶႅၼ်းတေႃႈၸွႆႈပိုၼ်ၽႄႈပၼ်သေၵမ်းၶႃႈ။ ၸွႆႈတဵၵ်းလၢႆႉ တဵၵ်းသျႄးပၼ် သပ်ႉသၶရၢႆႉပၼ် ၼႂ်းယူႇထုပ်ႉၶႃႈႁဝ်းလႄႈသင် ယဝ်ႉၵေႃႈ ၾေႃးလူဝ်းပၼ် ၼႂ်းၽဵတ်ႉၾဵတ်ႉပုၵ်ႉၶႃႈႁဝ်း ယႂ်ႇၼမ်ၼမ်သေၵမ်းၶႃႈ။ ၼင်ႇႁိုဝ်ၶႃႈႁဝ်းတေမီးႁႅင်းၸႂ် ႁႃႁွမ်ႁဵၼ်းႁူႉသေ ၶိုၼ်းမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၼင်ႇႁိုဝ်ႁဝ်းၶႃႈ ပၢႆးပိင်ႇၺႃႇတႆးႁဝ်းၶႃႈ ပေႃးတေယိုၼ်းယၢဝ်းၶိုတ်းပိူၼ်ႈၼၼ်ႉၼႆ ၶႅၼ်းတေႃႈ ပီႈၼွင်ႉတႆးႁဝ်းၶႃႈ ပၼ်ႁႅင်းၵၼ်သေၵမ်းၶႃႈ။ မႂ်ႇသုင်ၶႃႈ။